ဢေႃႈၶႃႈ ၶလိပ်ႉၼႆႉၵေႃႈ တေမႃးသွၼ်ပၼ် တီႈဢၼ်ၼွင်ႉၶဝ်ယွၼ်းမႃးၼႆၶႃႈၼေႃႈ။ ၶဝ်ၵေႃႈယွၼ်းမႃးႁိုင်ၼႃႇၶႃႈၵွၼ်ႇၼေႃႈ၊ တႄႇဝႃႈ ႁဝ်းဢမ်ႇမီးၶၢဝ်းယၢမ်းႁဵတ်းပၼ်ၼႆလႄႈ မိူဝ်ႈၼႆႉၵေႃႈ မီးၶၢဝ်းယၢမ်းသေ တေမႃးႁဵတ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတေႁဵတ်းၸိူင်ႉႁိုဝ်ၶႃႈ။ ဢွၼ်တၢင်းသုတ်း ႁဝ်းၵေႃႈၵႂႃႇၼႂ်း ပလေးသတူဝ်း ယဝ်ႉၵေႃႈ ၵႂႃႇလူတ်ႇဢႅပ်ႉမၼ်းမႃးၶႃႈ။ တီႈၼႆႈၵေႃႈ မႃးၶဵၼ်ၶမ်းဝႃႈ တီႇသၢႆႇၼိူဝ်ႇထူး ၼႆၶႃႈၼႃႈ။ ၼႃႈတႃၵေႃႈ တေမိူၼ်ၼႆၼႆၶႃႈၼေႃႈ။ ပေႃးဝႃႈႁဝ်းတိတ်းတင်ႈယဝ်ႉၼႆၵေႃႈ ႁဝ်းၵေႃႈၶဝ်ႈၵႂႃႇၼႂ်းဢႅပ်ႉလႆႈၶႃႈ။ ယဝ်ႉႁဝ်းၵေႃႈပိုတ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႃႈတႃၶွင်ဢႅပ်ႉၼႆၶႃႈၼေႃႈ။ ပေႃးဝႃႈႁဝ်းမႃးယဝ်ႉၼႆၵေႃႈ ႁဝ်းၵေႃႈလိူၼ်ႈၶိုၼ်ႈဢိတ်းၼိုင်ႈ ယဝ်ႉၵေႃႈၵႂႃႇတီႈဢၼ်ပဵၼ်ၼႅဝ်းတင်ႈၼႆၶႃႈၼႃႈ။ ပေႃးဝႃႈၼႃႈထူဝ်းရသပ်းႁဝ်း မၼ်းပဵၼ်ၼႅဝ်းတင်ႈၼႆၵေႃႈ ႁဝ်းၵေႃႈလိူၵ်ႈဢၼ်ၼႅဝ်းတင်ႈၶႃႈၼေႃႈ။ ၵူတ်းတီႈဢပွင်း ယဝ်ႉၵေႃႈ မၼ်းတေႁႂ်ႈႁဝ်းလိူၵ်ႈႁုပ်ႈႁဝ်းၼႆၶႃႈၼေႃႈ။ ႁဝ်းၵေႃႈမႃးလိူၵ်ႈႁုပ်ႈႁဝ်း ဢၼ်ပဵၼ်ၼႅဝ်းတင်ႈၶႃႈၼႃႈ။ ပေႃးႁဝ်းလႆႈႁုပ်ႈမႃးယဝ်ႉၼႆၵေႃႈ ႁဝ်းၵေႃႈမႃးပိုတ်ႇဢၼ်ပဵၼ်တၢင်းၼိူဝ်ၼႆၶႃႈၼႃႈ။ မၼ်းၵေႃႈတေလဵင်ႉမႃးၵႃႈၼႆႉ မၼ်းၵေႃႈတေႁႂ်ႈႁဝ်းမႃးဢၼုၺၢတ်ႈဢႅပ်ႉၼႆၶႃႈၼေႃႈ။ ႁဝ်းၵေႃႈၵူတ်းၶဝ်ႈတီႈဢႅပ်ႉၶႃႈ ယဝ်ႉၵေႃႈမႃးပိုတ်ႇဢၼ်ၼႆႉၼႆၶႃႈၼေႃႈ။ ၵူတ်းပိုတ်ႇၶႃႈ။ ဢေႃႈၶႃႈ ႁဝ်းၵေႃႈၶိုၼ်းၵပ်းၵႂႃႇတီႈမိူဝ်ႈၵႆႈၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈ ဢၼ်ၼႆႉၶႃႈၼႃႈ ဢၼ်ၼႆႉမၼ်းၵေႃႈတေပဵၼ်ၵႂၢမ်းသဝၢင်ႇ ႁႂ်ႈမၼ်းသၢတ်ႇႁႃႉ ဢမ်ႇႁႂ်ႈမၼ်းသၢတ်ႇႁႃႉၼႆ လႅဝ်ႉတႄႇႁဝ်းၼၼ်ႉၼႃႇၼေႃႈ။ ပေႃးႁႂ်ႈမၼ်းသၢတ်ႇၼႆၵေႃႈ ႁဝ်းၵေႃႈလိူၼ်ႈမႃးႁႂ်ႈမၼ်းသုတ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃးပဵၼ်တီႈလဵပ်ႈလွႆးယဝ်ႉၶႃႈ။ ၵေႃႈတေပရမၢၼ်းၼႆႉၼႆၶႃႈၼေႃႈ။ တႄႇဝႃႈ ဢႅပ်ႉၼႆႉ မၼ်းတေၵႂႃႇယူႇပိုၼ်းလင်ၵူႈဢၼ်ၶႃႈၼႃႈ။ မိူၼ်ပႅပ်ႇ ၾဵတ်ႉပုၵ်ႉဝႃႈ ဢီႈသင်ဝႃႈၸိူင်ႉၼႆ မၼ်းၵေႃႈတေၵႂႃႇယူႇပိုၼ်းလင်မူတ်းၶႃႈၼႃႈ။ ၽႂ်တီႈသႂ်ႇပိုၼ်းၶေႃႈၵႂၢမ်းႁဝ်းပဵၼ်သီၶၢဝ်ဝႆႉၼႆ ယႃႇလိုမ်းၵႂႃႇပိုတ်ႇပဵၼ်ႁႂ်ႈမၼ်းပဵၼ်သီလမ်ၶႃႈၼေႃႈ။ မၼ်းၵေႃႈတေတူၺ်းႁၢင်ႈလီဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းပိုတ်ႇပဵၼ်သီၶၢဝ်ၸိူင်ႉၼႆ မၼ်းတေဢမ်ႇတူၺ်းႁၢင်ႈလီၼႆၶႃႈၼေႃႈ။ ႁဝ်းၵေႃႈၵႂႃႇပိုတ်ႇႁႂ်ႈမၼ်းပဵၼ်မူတ်ႉသီလမ်ၸိူင်ႉၼႆၼႆၶႃႈၼေႃႈ။ မူတ်ႉၵၢင်ၶိုၼ်းၶႃႈၼႃႈ။ ၶွင်ၼွင်ႉဢွမ်တႄႉ ၼွင်ႉဢွမ်ၵျိူၵ်ႈမူတ်ႉၵၢင်ၶိုၼ်းၼႃႈ။ မၼ်းတေႁၼ်လီ လႅဝ်ႉတႄႇၵူၼ်းႁဝ်းၵျိူၵ်ႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လဵပ်ႈလွႆးယဝ်ႉၶႃႈၼႃႈ။ လွင်းၵႂႃႇႁဵတ်းတူၺ်းၵၼ်ၶႃႈၼေႃႈ။ သင်ၸိူဝ်ႉဝႃႈၵျိူၵ်ႈၼႆၵေႃႈ သင်ၸိူဝ်ႉဝႃႈဢမ်ႇၵျိူၵ်ႈၼႆၵေႃႈ ႁဝ်းသႃမၢတ်ႈၵႂႃႇပိၵ်ႉလႆႈတီႈၼႂ်းဢႅပ်ႉမၼ်းၶႃႈၼႃႈ။ ၵေႃႈၶဝ်ႈမႃးၼႂ်းဢႅပ်ႉ ယဝ်ႉၵေႃႈမႃးပိၵ်ႉတီႈဢၼ်တၢင်းၼိူဝ်ၼႆႉၶႃႈၼႃႈ။ သင်ၸိူဝ်ႉဝႃႈႁဝ်းဢမ်ႇၵျိူၵ်ႈ ၵေႃႈယဝ်ႉပဵၼ်တီႈလဵပ်ႈလွႆးယဝ်ႉၶႃႈ။ လွင်းၵႂႃႇႁဵတ်းတူၺ်းၵၼ်ၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။